ယွၼ်းမႂ်ႇသုင် ပီမႂ်ႇတႆး 2114 ၼီႈၼႆႉၶႃႈၼေႃႈ။ ယွၼ်းသူးတွင်းပၼ်ႁႂ်ႈပီႈၼွင်ႉၶဝ် လႆႈယူႇလီမီးငိုၼ်း ၵတ်းယဵၼ်ၶျၢမ်းၶျႃႇၵၼ် ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ဢေႃႈၶႃႈ ၶႃႈၼၢင်းလဵဝ် သဵင်ၵႂၢမ်းမႂ်ႇၼႆႉၶႃႈၼေႃႈ ဢၼ်မီး ၵဵဝ်ႇလူၺ်ႈလွင်ႈလိၵ်ႈလၢႆးၸိူဝ်ႉၶိူဝ်းတႆးႁဝ်းၼႆႉၶႃႈၼေႃႈ။ ဢမ်ႇၶႂ်ႈပီႈၼွင်ႉ ၵူၼ်းတႆးႁဝ်း လိုမ်းလိၵ်ႈလၢႆးတႆးႁဝ်းၼႆႉၶႃႈၼေႃႈ။ ၶႃႈၼၢင်းလဵဝ် သဵင်ၵႂၢမ်းဝၢၼ် မီးၸိုဝ်ႈၵႂၢမ်းဝႃႈ ယႃႇပဵၼ်ၵူၼ်းလိုမ်းၶိူဝ်းၼႆႉ မႃးတွၼ်ႈပီႈၼွင်ႉၶဝ်ၶႃႈဢေႃႈ။ မႃးထွမ်ႇၸွမ်းၵၼ်ၼႆႉၶႃႈၼေႃႈ။ ယွၼ်းတူၺ်းသဵင်ၶႃႈၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ပၼ်သူးၼမ်ႉၸႂ်ၼႆၶႃႈၼေႃႈ။ ၶႃႈၼႃႈၵေႃႈ ယွၼ်းသူးတွင်းပၼ်ႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၶိုၼ်ႈယႂ်ႇမႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၶႃႈ ယိၼ်းၸူမ်းၶႃႈ။